မႂ်ႇသုင်ဢေႃႈ။ ဢေႃးတီႈၶႃႈ ၶႃႈတပႄး ၸဝ်ႈၶူးသုၼၼ်ႇတသႅင် တေမႃးယွၼ်းလူဢၢၼ်ႇ ပပ်ႉထမ်ႇမတြႃးသွၼ်ၸႂ် မၢႆ 7 တွၼ်ႈ 3 ဢၼ်ၸဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ လႆႈတႅမ်ႈလူႇတၢၼ်းဝႆႉ တီႈၼႂ်းထမ်ႈလူင်မႁႃႇမုၼိထမ်ႇမႁိူင်းမိူင်းၵႅတ်ႇ မိူဝ်ႈၽွင်းၶဝ်ႈၵမ် 3 ပီ 3 လိူၼ် 3 ဝၼ်းၼႆႉ တီႈၶႃႈဢေႃႈ။ တၢင်းလီတီႈၼႆႈ ႁဝ်းလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ တူၵ်းဝႃႈ တေတႅမ်ႈထမ်ႇမတြႃး ဢၼ်ဝႃႈလွင်ႈၽြႃးပဵၼ်ၸဝ်ႈ ႁေႃးၼေႇပၢၼ်ႇ လွင်ႈဝိပႃႇၵဝူတ်ႈ ဢၵျွင်းဝၼ်းလင် ၸၢတ်ႈၵွၼ်ႇဢွၼ်တၢင်း ၶွင်ၶေႃးသၵသထေးၼၼ်ႉၵွၼ်ႇယဝ်ႉၼေႃႈ။ မီးပွၵ်ႈၼိုင်ႈ မုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၶႃႈ လႆႈသတၢင်းသုင်းတေႃႇမူႇ ယူႇတီႈၼႂ်းၵျွင်းၶမ်းၶေႃးသိတႃႇယုင်ႇ ဢၼ်ပဵၼ်ၵျွင်းၶေႃးသၵသထေး သၢင်ႈလူႇတၢၼ်းဝႆႉ ၼႂ်းပုတ်ႉထသႃႇသၼႃႇ တီႈမိူင်းၵေႃးသမ်ႇၽီႇ မိူဝ်ႈယၢမ်းၼၼ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇလႆႈႁေႃးတြႃးမဵတ်ႉတႃႇ ၶျွတ်ႈဢဝ် ၶေႃးသၵသထေး တင်းၼၢင်းသထေး ပတုမ်ႇမႃႇ လႆႈပဵၼ်သေႃးတပၢၼ်ႇယဝ်ႉလီငၢမ်း။ ယၢမ်းၼၼ်ႉ မုၼ်ၶမ်းၽြႃး သမ်ႉလႆႈႁေႃးသိုပ်ႇၵႂႃႇထႅင်ႈ ဝႃႈလွင်ႈဝိပႃႇၵဝူတ်ႈ ဢၵျွင်းၸၢတ်ႈဢွၼ်တၢင်းဝၼ်းလင် ၶွင်ၶေႃးသၵသထေး ၼႄပၼ်ပရိသတ်ႈတင်းလၢႆ လႆႈႁူႉၸႅင်ႈပွင်ႇၸႂ်ၵႂႃႇၼၼ်ႉယဝ်ႉ။ ၸဝ်ႈယၢၼ်တင်းလၢႆဢိူၺ်း၊ ဢၼ်ဝႃႈဝိပႃႇၵဝူတ်ႈ ၸၢတ်ႈဢွၼ်တၢင်းဝၼ်းလင် သထေးၶေႃးသၵ မီးဝႆႉၼင်ႇၼႆ ၵဝ်ၸဝ်ႈတေၶႆႈၼႄပၼ်သူတင်းလၢႆ လႆႈႁူႉတွင်းဝႆႉလီလီတႃႉၼေႃႈ။ မိူဝ်ႈလၢႆသႅၼ်ၵမ်ႇၽႃႇပွင်းမႃးၼၼ်ႉ ဢၼ်ဝႃႈၶေႃးသၵသထေးၼႆႉ လႆႈၵႂႃႇၵိူတ်ႇပဵၼ်သထေးပုင်ႇၼႃး မီးၸိုဝ်ႈဝႃႈ ပုၼ်ႇၼ တီႈမိူင်းၵလိင်ႇၵရဵတ်ႈ။ မိူဝ်ႈယၢမ်းၼၼ်ႉ ၵေႃႉမေးၸိုဝ်ႈ ၸၼ်ႇတတႃႇသီႇ ၶဝ်လႆႈယူႇၵိၼ်ၸွမ်းၵၼ် ဢမ်ႇပေႃးႁိုင်ၼၢၼ်း လႆႈၵိူတ်ႇလဵင်ႉလုၵ်ႈၸၢႆးဢွၼ်ႇၵေႃႉၼိုင်ႈ လီႁၵ်ႉၼႃႇ။ ပေႃးဝႃႈလႆႈ 3 လိူၼ်မႃးႁွတ်ႈ ဢၼ်ဝႃႈတီႈမိူင်းၵလိင်ႇၵရဵတ်ႈၼၼ်ႉသမ်ႉ ပဵၼ်ၽေးၶဵၼ် ပဵၼ်ၵႃႇလၵၢပ်ႈလူင်သၢမ်ပႃး ၵူၼ်းမိူင်းတင်းလၢႆ ပဵၼ်ယေႃးၵႃႇတၢႆၼမ် ပဵၼ်ၵႃႇလလူင်းမိူင်း ဢၼ်ဝႃႈတၢင်းၵိၼ်ၶဝ်ႈၼမ်ႉ ႁႃယၢပ်ႇ ဢိုပ်းယၢၵ်ႈ ဢဝ်ၵူၼ်းတၢႆၵႂႃႇၼမ်တႄႉယဝ်ႉ။ ယၢမ်းၼၼ်ႉ ၵူၼ်းတင်းလၢႆ ဢွၼ်ၵၼ်ပၢႆႈၵႂႃႇၶၢႆႉယူႇတၢင်ႇဝၢၼ်ႈတၢင်ႇမိူင်း ပၢႆႈၵႂႃႇၵေႃႉၽၢႆႇၵေႃႉတၢင်း ပဵၼ်ဢၼ်တုၵ်ႉၶယၢပ်ႇယၢၼ်းၶၢၼ်ၸႂ်တႄႉယဝ်ႉၼေႃႈ။ ဢၼ်ဝႃႈပုင်ႇၼႃးသထေးၼႆႉ ပဵၼ်ဢၼ်ၽၢၼ်ၵႂႃႇ ဢမ်ႇမီးဢုၵ်ႉၸႃႇငိုၼ်းၶမ်းသင်ယဝ်ႉ။ ပေႃးဝႃႈၵူၼ်းပဵၼ်ယေႃးၵႃႇတၢႆၼမ်မႃးတိၵ်းတိၵ်းယဝ်ႉ ဢၼ်ပဵၼ်ပုင်ႇၼႃးၽၢၼ် သွင်ၵေႃႉၽူဝ်မေး ၸင်ႇလႆႈဢွၼ်ၵၼ်ပၢႆႈၵႂႃႇတီႈမိူင်းပႃႇရႃႇၼသီႇ ၵႂႃႇပိုင်ႈဢိင်တႆးၵေႃႉလီပုင်ႇၼႃးသထေး ၸိုဝ်ႈသုဝတ်ႉထၼပုၼ်ႉယဝ်ႉ။ ယၢမ်းၼၼ်ႉ သွင်ၵေႃႉပူႇဢွၵ်ႇပုင်ႇၼႃး ၸင်ႇဢွၼ်ၵၼ်ပၢႆႈဢွၵ်ႇ တီႈၼႂ်းမိူင်းၵလိင်ႇၵရဵတ်ႈ ပႆၵႂႃႇလွႆးလွႆး ၵေႃႉမေးမၼ်းႁွပ်ႇပႃးလုၵ်ႈၸၢႆးဢွၼ်ႇ ပႆၵႂႃႇၸွမ်းတၢင်းလင် ပေႃးပႆၵႂႃႇတၢၼ်ႇတၢၼ်ႇ ၵႆမိူင်းဝႆႉၸွႆဝႆႉ ဢၼ်ဝႃႈၵေႃႉပဵၼ်မေးပုင်ႇၼႃး ႁိူဝ်ႉၼႃႇ ၸင်ႇပိၼ်ႇၵၼ် ဢုမ်ႈႁွပ်ႇဢဝ်လုၵ်ႈၸၢႆး ႁႂ်ႈၵေႃႉၽူဝ်ဢုမ်ႈႁွပ်ႇၵႂႃႇ ပႆမႃးၸွမ်းတၢင်းလင်။ ၵမ်းၼၼ်ႉ မၼ်းၵေႃႉၽူဝ်ပုင်ႇၼႃးသမ်ႉ ႁိူဝ်ႉၼႃႇမႃးတိၵ်းတိၵ်းယဝ်ႉ ၸင်ႇဢဝ်လုၵ်ႈၸၢႆး ပွႆႇပႅတ်ႈဝႆႉၼႂ်းယုမ်းၵၢင်တၢင်း ဢဝ်ဝၢင်းဝႆႉၼိူဝ်တုမ်ႇမႆႉတီႈၼိုင်ႈယဝ်ႉ ပႆၵႂႃႇလွႆးလွႆး။ ပေႃးႁွတ်ႈထိုင်တီႈမေးမၼ်း သမ်ႉဝၢႆႇတူၺ်းမႃးတၢင်းလင် ဢမ်ႇႁၼ်ႁွပ်ႇလုၵ်ႈၸၢႆးၵဝ်မႃး။ ၼၢင်းပုၼ်ႇၼိမႃႉ ၸင်ႇတူၵ်းၸႂ်ႁွင်ႉႁႆႈထၢမ်ႁႃဝႃႈ လုၵ်ႈၸၢႆးၵဝ်မီးလႂ် ဢဝ်ဝႆႉတီႈလႂ်လႃႇ သမ်ႉဢမ်ႇႁၼ်။ ယၢမ်းၼၼ်ႉ ၵေႃႉၽူဝ်ပုင်ႇၼႃး ၸင်ႇတွပ်ႇဝႃႈ ၵဝ်ႁိူဝ်ႉၼႃႇ ၵဝ်ႁိူဝ်ႉၼႃႇ ၼၵ်းၼႃႇလႄႈ ၵဝ်ၸင်ႇဢဝ်ၼွၼ်းပႅတ်ႈဝႆႉၵၢင်တၢင်း တီႈၼႂ်းယုမ်းမႆႉပုၼ်ႉယဝ်ႉ။ ၵေႃႉမေးမၼ်း ၸင်ႇႁွင်ႉႁႆႈဝႃႈ ဢမ်ႇပႅတ်ႈလႆႈလုၵ်ႈၸၢႆးၵဝ်ၼႆႉလႃးလႃးယဝ်ႉ လႅၼ်ႈပွၵ်ႈၵႂႃႇႁႃသွၵ်ႈဢဝ်မႃး လႆႈႁၼ်ယဝ်ႉ ၶိုၼ်းႁွပ်ႇၵႂႃႇထႅင်ႈ ပႆၵႂႃႇၵႆတၢၼ်ႇတၢၼ်ႇ သမ်ႉႁိူဝ်ႉၼႃႇ တွင်ႉၵေႃႈမႆႈ ၶဝ်ႈတေၵိၼ်ၵေႃႈဢမ်ႇမီးလႄႈ ၸင်ႇယွၼ်းႁႂ်ႈၵေႃႉၽူဝ်ပုင်ႇၼႃး မႃးပုတ်ႈလၢႆႈႁွပ်ႇဢဝ် လုၵ်ႈၸၢႆးၵႂႃႇထႅင်ႈၵမ်း။ ပေႃးပႆၵႂႃႇတၢၼ်ႇတၢၼ်ႇ သမ်ႉၼၵ်းႁိူဝ်ႉၼႃႇဢႃးလႃး လႅတ်ႇၵေႃႈမႆႈ ၶဝ်ႈၵေႃႈဢမ်ႇလႆႈၵိၼ် မၼ်းၸင်ႇဢဝ်လုၵ်ႈဢွၼ်ႇၸၢႆး ပွႆႇပႅတ်ႈထႅင်ႈၼႂ်းယုမ်းၵၢင်တၢင်းၼၼ်ႉယဝ်ႉ။ ပေႃးဝႃႈ ပႆၵႂႃႇႁွတ်ႈတီႈမေးမၼ်း ဢမ်ႇႁၼ်ယဝ်ႉ လုၵ်ႈၸၢႆးၵဝ် ဢဝ်ဝႆႉတီႈလႂ်ထႅင်ႈ မၼ်းၸင်ႇဝႃႈ ၵဝ်ဢဝ်ဝႆႉၵၢင်တၢင်းပုၼ်ႉယဝ်ႉ။ ႁိူဝ်ႉၼႃႇဢႃးလႃး ပေႃးဝႃႈဝၼ်းၼႃႈမႃး ၸင်ႇမီးထႅင်ႈလႆႈယူႇလုၵ်ႈဢွၼ်ႇၼႆ ၵဝ်ႁိူဝ်ႉတုၵ်ႉၶၼႃႇလႄႈ ၸင်ႇပွႆႇပႅတ်ႈဝႆႉပုၼ်ႉယဝ်ႉ။ ၵေႃႉမေးမၼ်းႁွင်ႉႁႆႈ ၵႂႃႇၸွမ်းတူၺ်း ဢဝ်လုၵ်ႈၸၢႆးဢွၼ်ႇမၼ်း ၽိူဝ်ႇၵႂႃႇႁွတ်ႈႁၼ် မူတ်ႉမႅင်းတွမ်ဝႆႉ ဢၼ်ဝႃႈ ပဵၼ်သတ်းမႅင်းတေႃႇတႅၼ် မႃးၸီႉဢဝ်လုၵ်ႈၸၢႆးဢွၼ်ႇမၼ်း တၢႆပႅတ်ႈၼႂ်းယုမ်းၵၢင်တၢင်းၼၼ်ႉယဝ်ႉၼေႃႈ။ ၼၢင်းပုၼ်ႇၼီႇ ၸင်ႇႁွင်ႉႁႆႈမႆႈလိူတ်ႇၶီၼႅင်ၸႂ် ၵွပ်ႈတၢင်းႁၵ်ႉလုၵ်ႈၸၢႆးဢွၼ်ႇၼႃႇဢလႃး ပဵၼ်သေႃးၵၸူးတိင်ႇၶီၼႅင်ယဝ်ႉ ဢဝ်လုမ်းလႃးၽင်လိၼ်ဝႆႉလီငၢမ်းယဝ်ႉ ၸင်ႇသမ်ႉဝႆႉသတိၸႂ်လီ ပႆၵႂႃႇလွႆးလွႆး ၸွမ်းၽူဝ်ပုင်ႇၼႃးမၼ်းၼၼ်ႉယဝ်ႉ။ ပေႃးႁွတ်ႈတီႈၽူဝ်မၼ်း ၸင်ႇဝႃႈလုၵ်ႈၸၢႆးဢွၼ်ႇႁႃးတၢႆသေယဝ်ႉၵၢင်တၢင်း ၵွပ်ႈသူဢဝ်ဝၢင်းဝႆႉပွႆႇပႅတ်ႈ ဢၼ်ပဵၼ်မႅင်းတေႃႇတႅၼ် မႃးၸီႉဢဝ်တၢႆပႅတ်ႈသေယဝ်ႉၼေႃႈ ဝႃႈယဝ်ႉ ႁွင်ႉႁႆႈ ပႆၵႂႃႇၸွမ်းၽူဝ်မၼ်းပုင်ႇၼႃး ပႆၵႂႃႇလွႆးလွႆး ႁိူဝ်ႉၼႃႇဢလႃး ၶဝ်ႈၵေႃႈဢမ်ႇလႆႈၺႃး ၵိၼ်ၼမ်ႉတင်းမၢၵ်ႇမႆႉၸွမ်းတၢင်း ပႆဝၢင်းတိၼ်တမ်းၵႂႃႇလွႆးလွႆး လႆႈ 7 ဝၼ်း ၸင်ႇႁွတ်ႈထိုင်တီႈမိူင်းပႃႇရႃႇၼသီႇလူင်ႁူင်ႁၢင်ႈ ပႆတၢင်းပေႃးႁိူဝ်ႉၼူၼ်းၸႂ်ၽႂ်မၼ်းတႄႉယဝ်ႉၼေႃႈ။ ပေႃးႁွတ်ႈယဝ်ႉ ၸင်ႇဢွၼ်ၵၼ်လတ်းလတ်းပႆၵႂႃႇတီႈႁိူၼ်းတႆးၵေႃႉလီပုင်ႇၼႃးသထေး လႆႈႁၼ်တႆးၵေႃႉသထေးပုင်ႇၼႃးၽၢၼ် သွင်ၵေႃႉပူႇဢွၵ်ႇ ႁၼ်ပေႃးယွမ်ဝႆႉသၼ်ႇယွၼ်းယွၼ်း ပႆတၢင်းၵႆမႃး တီႈမိူင်းၵရိင်ႇၵရဵတ်ႈပုၼ်ႉ မႃးပဵၼ်သင် ထၢမ်ဢၵျွင်းလွင်ႈတၢင်း ၸင်ႇႁူႉဝႃႈ ပဵၼ်ၵႃႇလလူင်းမိူင်း ၵူၼ်းတင်းလၢႆပဵၼ်ယေႃးၵႃႇတၢႆ ဢိုပ်းၶဝ်ႈတၢႆၼမ်ၼႃႇ။ ႁဝ်းၶႃႈသွင်ၵေႃႉ ၸင်ႇမႃးႁႃယွၼ်းတၢင်းၵမ်ႉထႅမ် ၵႅမ်ယူႇၸွမ်း ပေႃႈသထေးပုင်ႇၼႃးတႆးၵေႃႉလီႁဝ်းၶႃႈၼႆႉယဝ်ႉၼေႃႈ။ ယၢမ်းၼၼ်ႉ ၶိင်းပုင်ႇၼႃးၸင်ႇဝႃႈ လီယဝ်ႉ ႁဝ်းတေတူၺ်းႁၼ်ၵမ်ႉထႅမ်လဵင်ႉလူသူတင်းသွင်ယူႇဢေႃႈ ဝႃႈၼႆယဝ်ႉ။ ဝၼ်းၼၼ်ႉသမ်ႉ ပဵၼ်ဝၼ်းလီမီးမင်ႇၵလႃႇ မၼ်းပုင်ႇၼႃးသထေး ႁဵတ်းမင်ႇၵလႃႇ ႁွင်ႉၽၼ်ၶဝ်ႈဝေႃးမၼ်းၼၼ်ႉယဝ်ႉ။ ၸင်ႇႁႂ်ႈပိူၼ်ႈႁုင်ၶဝ်ႈတူမ်ႈ သႂ်ႇပႃးၼမ်ႉၼူမ်းဝူဝ်း ၼမ်ႉထၼ် ၼမ်ႉၽိုင်ႈဝႆႉလီငၢမ်း ဢဝ်လဵင်ႉၶႃႈၵူၼ်းႁိူၼ်းပုင်ႇၼႃး ပီႈၼွင်ႉဢွၼ်တၢင်း လဵင်ႉပႃးသတ်းမႃမႅဝ်း ၵႃ ၼူၵ်ႉ တင်းလၢႆ ဢွၼ်တၢင်း မၼ်းသထေးပုင်ႇၼႃး ၸင်ႇဢဝ်လၢင်ႇပၢၼ်း ပၢၼ်ႉတွင်းလႅင်လၢင်ႉလီလီယဝ်ႉ ဢဝ်ၶဝ်ႈႁုင်ၼမ်ႉၼူမ်း သႂ်ႇဝႆႉပေႃးတဵမ်ပၢၼ်ႉတွင်း ဢဝ်လဵင်ႉပၼ်မႃမၼ်းၵိၼ်ဢွၼ်တၢင်း။ ယၢမ်းၼၼ်ႉ ဢၼ်ပဵၼ်ပုင်ႇၼႃးၽၢၼ်ၵေႃႉၽူဝ် မၼ်းလႆႈႁၼ်မႃ လႆႈၵိၼ်ၶဝ်ႈလီဝၢၼ်ႁုင် သႂ်ႇၼမ်ႉၼူမ်း မၼ်းၸင်ႇၸဵၼ်းၸႃးဝႃႈ မႃၼႆႉလႆႈၵိၼ်လီလိူဝ်ၵဝ် မၼ်းလႆႈၵိၼ်ဢွၼ်တၢင်းၵဝ်ၵွၼ်ႇ ၵႅၼ်ႇၶွႆပဵၼ်မႃတႄႉယဝ်ႉ ဝႃႈၼင်ႇၼၼ်။ ပေႃးဝႃႈၸဝ်ႈႁိူၼ်းပုင်ႇၼႃး လဵင်ႉမႃယဝ်ႉ တင်းဝူဝ်း တင်းသတ်း ၼႂ်းႁိူၼ်းယဝ်ႉ ၸင်ႇဢဝ်ပၢၼ်ႉတင်းသွင် ဢၼ်လၢင်ႉလီလီ ဢဝ်သႂ်ႇၶဝ်ႈႁုင်ၼမ်ႉၼူမ်းဝူဝ်း သႂ်ႇၼမ်ႉထၼ်ၼမ်ႉၽိုင်ႈလီလီယဝ်ႉ ဢဝ်မႃးလဵင်ႉပၼ် သွင်ၵေႃႉၽူဝ်မေး ပုင်ႇၼႃးၽၢၼ် ဢၼ်ပၢႆႈတၢႆမႃး တီႈမိူင်းၵရိင်ႇၵရဵတ်ႈၼၼ်ႉယဝ်ႉ။ ယၢမ်းၼၼ်ႉ ၶဝ်တင်းသွင်ၵေႃႉပူႇဢွၵ်ႇ မီးၸႂ်ၸူမ်းသိူဝ်းတႄႉတႄႉဝႃႈဝႃႈ ဢဝ်ၵုင်ႇၵျေးၸူးတၢင်ႇၼိူဝ်ႁူဝ်တီႈၶႃႈယဝ်ႉ။ သထေးပုင်ႇၼႃးလၢတ်ႈၵႂၢမ်းလီ မီးၸႂ်ႁၵ်ႉဢီးလူၶဝ်ၼႃႇ ဢမ်ႇလႆႈၵိၼ်ၶဝ်ႈလီ ဢိုပ်းမႃးလၢႆဝၼ်းယဝ်ႉ ၸင်ႇလၢတ်ႈဝႃႈ ၵိၼ်ၶဝ်ႈလီလီ ၵိၼ်လွႆးလွႆးၶႃႈ ၵိၼ်ဢိမ်ႇဢိမ်ႇၶႃႈတႃႉၼေႃႈ။ ယဝ်ႉ ဢဝ်ၽႃႈၶူဝ်းလီ ပၼ်ၶဝ်ၵေႃႉသွင်ၸုမ်ႇ တင်းၶမ်း 100 ပၼ်တၢင်းၵိၼ်ယႃႈယႃ ၶွင်ၸႂ်ႉတိုဝ်းၵူႈမဵဝ်းမဵဝ်း ပၼ်ပေႃးၵုမ်ႇထူၼ်ႈပဵင်းပေႃးၸႂ်ၶဝ်သွင်ၵေႃႉပူႇဢွၵ်ႇ တႄႉယဝ်ႉၼေႃႈ။ ၶဝ်မီးၸႂ်ႁူမ်ၸူမ်းတႄႉယဝ်ႉ။ ၵေႃႉပဵၼ်မေးမၼ်းလၢတ်ႈဝႃႈ သူၵိၼ်ၶဝ်ႈလီလီ ၵိၼ်လွႆးလွႆးတႃႉ ဢိုပ်းၶဝ်ႈတွင်ႉမႆႈမႃးလၢႆဝၼ်းယဝ်ႉ ယႃႇပေၵိုင်းၵၢင်းၵိၼ်ဝႆးတႃႉၼေႃႈ ဝႃႈပၼ်ၵေႃႉပဵၼ်ၽူဝ်မၼ်းၼင်ႇၼၼ်။ ဢၼ်ဝႃႈပုင်ႇၼႃးၽူဝ်မၼ်း တွင်ႉမႆႈၶဝ်ႈၼႃႇဢလႃး လႆႈႁၼ်မႃၵိၼ်ၶဝ်ႈလီ ဝႆႉဢွၼ်တၢင်း ပေႃးၶွႆမႃတႄႉယဝ်ႉ။ မၼ်းပုင်ႇၼႃး ဢမ်ႇထွမ်ႇ ဢမ်ႇလၢမ်းတူၺ်းတွင်ႉၸဝ်ႈၵဝ်ႇ မၼ်းတွင်ႉမႆႈၶဝ်ႈၼႃႇယဝ်ႉ ၵိုင်းၵၢင်းၵိၼ်ဝႆးဝႆး သမ်ႉၵိၼ်ၼမ်ပူၼ်ႉတီႈၼႃႇဢလႃး။ ပေႃးဝႃႈႁွတ်ႈထိုင်တီႈၶိင်ႇၵၢင်ၶိုၼ်းယဵၼ် လႆႈၸပ်းယေႃးၵႃႇတွင်ႉသဵပ်ႇၵႅၼ်ႇ တဵၵ်းငႅၼ်းၶၢၼ်ၸႂ် ထၢၼ်ႈပေႃးလႆႈတၢႆသဵင်ႈၸၢတ်ႈပၢၼ်ၵူၼ်းၵႂႃႇ ၵွပ်ႈဝႃႈဢၸႃႇဢမ်ႇယၢႆႈလႅဝ်လႅၵ်ႇ ဢဝ်တွင်ႉတႅၵ်ႇတၢႆၵႂႃႇ တႄႉယဝ်ႉၼေႃႈ။ ဢၼ်ဝႃႈမိူဝ်ႈမၼ်းပုင်ႇၼႃးတေတၢႆၸႂ်ၶၢတ်ႇၼၼ်ႉ သမ်ႉၸႂ်မီးတိတ်းၸပ်းတီႈမႃမႄႈ ဢၼ်ၵိၼ်ၶဝ်ႈလီလိူဝ်ၵူၼ်းၵွၼ်ႇယဝ်ႉ။ ပေႃးဝႃႈမၼ်းတၢႆၵႂႃႇယဝ်ႉ ဢၼ်ပဵၼ်ဝိၺိၺ်ႇသၢႆၸႂ်မၼ်း ၸင်ႇလႆႈၶဝ်ႈၵႂႃႇတေႇသၼ်ႇထေႇ ၼႂ်းတွင်ႉမႃမႄႈၼၼ်ႉယဝ်ႉၼေႃႈ။ ဢၼ်ပဵၼ်ၼၢင်းမေးပုင်ႇၼႃးၽၢၼ်ၼၼ်ႉ ပဵၼ်လွင်ႈတုၵ်ႉၶသေႃးၵ ႁွင်ႉႁႆႈမႆႈလိူတ်ႇၶီၼႅင်ၸူဝ်းတိင်ႇၸွမ်း ၵေႃႉၽူဝ်မၼ်းတၢႆၵႂႃႇၼၼ်ႉယဝ်ႉ။ ယၢမ်းၼၼ်ႉ ပုင်ႇၼႃးသထေးသုဝထၼ လႆႈႁူႉဝႃႈ ပုင်ႇၼႃးပုၼ်ႇၼတၢႆယဝ်ႉ မီးၸႂ်ဢီးလူၼၢင်းမေးမၼ်းၼႃႇ ပဵၼ်သေႃးၵမႆႈလိူတ်ႇၶီၼႅင်။ ယၢမ်းၼၼ်ႉ ပုင်ႇၼႃးသထေး ၸင်ႇႁႂ်ႈပိူၼ်ႈဢဝ်ၶၢပ်ႈဢသုၽပုင်ႇၼႃး ၵႂႃႇလုမ်းလႃးၽင်ဝႆႉလီငၢမ်း ၸင်ႇလၢတ်ႈပၼ်ၼၢင်းမေးမၼ်း ႁႂ်ႈယူႇတီႈႁိူၼ်းၼႆႉ ပဵၼ်ၶႃႈႁိူၼ်းၵႂႃႇတႃႉ ႁဝ်းတေလဵင်ႉလူႁၼ်ထိုင်ယူႇ ဝႃႈၼႆ။ ႁဝ်းတေလဵင်ႉလူႁၼ်ထိုင်ယူႇ ဝႃႈၼင်ႇၼႆယဝ်ႉ။ ဢၼ်ဝႃႈပုင်ႇၼႃးၽၢၼ်တၢႆယဝ်ႉ လႆႈၵႂႃႇတႄႇသၼ်ႇထေႇ တီႈၼႂ်းတွင်ႉမႃမႄႈၼႂ်းႁိူၼ်းသထေး ပုင်ႇၼႃးၼၼ်ႉ ဢမ်ႇႁိုင်ၼၢၼ်း လႆႈ 3 လိူၼ်တဵမ် ၸင်ႇလႆႈၵိူတ်ႇမႃးပဵၼ်မႃဢွၼ်ႇ ႁူတူပ်းဝႆႉ ႁၢင်ႈလီသီလိူင်မူၼ်ႇ မီးတူဝ်လဵဝ်။ ပုင်ႇၼႃးသုဝတ်ႉထၼ လဵင်ႉဝႆႉယႂ်ႇမႃး သထေးႁၵ်ႉမႃမိူၼ်လုၵ်ႈလဵင်ႉ ဢွႆႇၶဝ်ႈၼမ်ႉၼူမ်းလီလီ။ လႆႈပီပၢႆ 2 ပီမႃး သမ်ႉပဵၼ်မႃလၵ်းလႅမ် ႁူႉၵႂၢမ်းၵူၼ်းလီတႄႉယဝ်ႉ။ ဢၼ်ပဵၼ်ပုင်ႇၼႃးသထေး သမ်ႉမီးၸႂ်ယုမ်ႇယမ်ၼပ်ႉထိုဝ် ၵူဝ်းၵွႆႇၸဝ်ႈၽြႃးပၸ်ႉၸေႇၵပုတ်ႉထႃႇ။ မိူဝ်ႈယၢမ်းၼၼ်ႉ လႆႈယွၼ်းပၢင်းမႃးလူႇတၢၼ်း ၵၢပ်ႈၶဝ်ႈၼမ်ႉသွမ်းပၢၼ်း ၵူႈဝၼ်းၼၼ်ႉယဝ်ႉ။ ၵျွင်းၸဝ်ႈၽြႃးပၸ်ႉၸေႇၵပုတ်ႉထႃႇ သမ်ႉမီးလႅၼ်ထိူၼ်ႇ ဢမ်ႇပေႃးၵႆမိူင်းပႃႇရႃႇၼသီႇၼၼ်ႉယဝ်ႉၼေႃႈ။ ပေႃးဝႃႈၸဝ်ႈၽြႃးပၸ်ႉၸေႇၵပုတ်ႉထႃႇ မႃးသုင်းသွမ်း ပေႃးၶဝ်ႈလိူဝ် သမ်ႉဢဝ်ဢွႆႇလဵင်ႉမႃမၼ်း မႃးၼင်ႈၼွၼ်းၸွမ်းတူၺ်း မႃးမိုတ်ႈမၵ်ႉႁၵ်ႉပႅင်းယႂ်ႇ တီႈၸဝ်ႈၽြႃးပၸ်ႉၸေႇၵပုတ်ႉထႃႇ။ ပေႃးၶိုၼ်းပွၵ်ႈၵႂႃႇတီႈၵျွင်း မႃတူဝ်ၼၼ်ႉၵေႃႈ ၸွမ်းသူင်ႇထိုင်ၵျွင်း တီႈၼႂ်းထိူၼ်ႇ။ မႃဢွၼ်ၼႃႈသေ ႁဝ်ႇႁွၼ်ႁွင်ႉၵႂႃႇဢွၼ်တၢင်း ပႂ်ႉၶႄသတ်းတူဝ်ထိူၼ်ႇႁၢႆႉ ၶဝ်ပဵၼ် သိူဝ် မီ တိုင် မႃလိၼ် လႆႈငိၼ်းသဵင်မႃႁဝ်ႇႁွၼ် ဢွၼ်ၼႃႈၵႂႃႇ။ ၶဝ်ၽွမ်ႉၵၼ်ၵူဝ်တိုၼ်ႇပၢႆႈ ၶဝ်ႈထိူၼ်ႇၵႂႃႇ ဢမ်ႇမႃးၸမ်ႁဵတ်းႁၢႆႉတီႈၸဝ်ႈၽြႃးပၸ်ႉၸေႇၵပုတ်ႉထႃႇၼၼ်ႉယဝ်ႉ။ ပေႃးဝႃႈၶိင်းပုင်ႇၼႃး ဢမ်ႇတၼ်းၵႂႃႇၽိတ်ႈပၢင်းၸဝ်ႈၽြႃးပၸ်ႉၸေႇၵပုတ်ႉထႃႇ မၼ်းၵေႃႈၸႂ်ႉမႃၵႂႃႇပၢင်းမႃး တီႈႁိူၼ်း မႃးလူႇတၢၼ်းၵၢပ်ႈၶဝ်ႈသွမ်း ႁဵတ်းၼၼ်မႃးလၢႆပီမိူင်း။ မႃတူဝ်ၼၼ်ႉ ပေႃးယႂ်ႇမႃး ဢၼ်ဝႃႈၸဝ်ႈၽြႃးပၸ်ႉၸေႇၵပုတ်ႉထႃႇ တင်းမႃ ၵေႃႈႁၵ်ႉမိုတ်ႈၵိုဝ်းၵၼ်ၼမ် လႆႈၵိၼ်ၶဝ်ႈၸွမ်းၵၼ်ၵူႈဝၼ်းၼၼ်ႉယဝ်ႉ။ ဢၼ်ဝႃႈၼၢင်းမေးပုၼ်ႇၼႃးၽၢၼ် လႆႈတၢႆၵႂႃႇၵိူတ်ႇမိူင်းၽီတႃႇဝတိင်ႇသႃႇပုၼ်ႉယဝ်ႉ။ မၼ်းလႆႈႁဵတ်းၵၢၼ်လီၵုသူဝ်ႇ လႆႈၸွႆႈထႅမ်ႁဵတ်းၵၢၼ်ဝေႇယႃႇဝိတ်ႉၸႃႉ ၸွႆႈတၵ်းၼမ်ႉႁုင်ၶဝ်ႈၽၵ်း ၵၢပ်ႈသွမ်းၸဝ်ႈၽြႃးပၸ်ႉၸေႇၵပုတ်ႉထႃႇၼၼ်ႉယဝ်ႉ။ မီးတႃႇပီၼိုင်ႈ ဢၼ်ဝႃႈပုင်ႇၼႃးသထေးသမ်ႉ လိုမ်းၽိတ်ႈလူႇသၢင်ႇၵၢၼ်း။ မိူဝ်ႈလိူၼ် 11 မူၼ်း ၶၢဝ်းဢွၵ်ႇဝႃႇ သထေးၸႂ်ႉမႃၵႂႃႇၽိတ်ႈပၢင်း ဢဝ်ၸဝ်ႈၽြႃးပၸ်ႉၸေႇၵပုတ်ႉထႃႇ မႃးသုင်းၶဝ်ႈသွမ်းၼႂ်းႁိူၼ်း။ ပေႃးဝႃႈသုင်းၶဝ်ႈသွမ်းယဝ်ႉ ဢၼုမေႃးတၼႃႇပၼ်ၽွၼ်းလီယဝ်ႉ။ ၸဝ်ႈၽြႃးပၸ်ႉၸေႇၵပုတ်ႉထႃႇ သင်ႇလၢတ်ႈမႃဝႃႈ မိူဝ်ႈၼႆႉ ၵဝ်တေၵႂႃႇၵႆ တေလႆႈၵႂႃႇႁႃသၢင်ႇၵၢၼ်းၵွၼ်ႇ ႁႂ်ႈမႃယူႇၼႆႉ ယႃႇပေၵႂႃႇၸွမ်းၵဝ်တႃႉ ဝႃႈယဝ်ႉ ဢွၵ်ႇပႆၵႂႃႇလွႆးလွႆး။ မႃၵေႃႈဢမ်ႇႁူႉလီ ၵႂၢမ်းဢမ်ႇပွင်ႇၵၼ်လီ မႃလႆႈပႆၵႂႃႇၸွမ်းတၢင်းလင်လွႆးလွႆး။ ၽိူဝ်ႇႁွတ်ႈၵၢင်တၢင်း ၸဝ်ႈၽြႃးပၸ်ႉၸေႇၵပုတ်ႉထႃႇသမ်ႉ လႆႈသၢၼ်ႇၵႂႃႇတၢင်းၵၢင်ႁၢဝ်ၵႂႃႇယဝ်ႉ။ မႃမၼ်းႁၼ်သၢၼ်ႇၵႂႃႇ သမ်ႉဢမ်ႇႁူႉ လႆႈလႅၼ်ႈဢႅၼ်ႇၸွမ်း ႁဝ်ႇႁွၼ်ႁွင်ႉၸွမ်းၵႂႃႇ တီႈၼႂ်းထိူၼ်ႇတိၵ်းတိၵ်း ၵႆၼႃႇဢႃးလႃး။ မႃႁဝ်ႇလႅၼ်ႈၸွမ်းၵႂႃႇ ဢဝ်ၼႃႈဢူၵ်းလေႃႇသႂ်ႇတေႃႇမႆႉယဝ်ႉ လႆႈထိုင်တီႈတၢႆသဵင်ႈၸၢတ်ႈသုတ်းပၢၼ်ၵႂႃႇယဝ်ႉ။ ပေႃးဝႃႈမၼ်းတၢႆယဝ်ႉ လႆႈၵႂႃႇၵိူတ်ႇတီႈမိူင်းၽီတႃႇဝတိင်ႇသႃႇ ပဵၼ်ၶုၼ်ၽီ မီးၸိုဝ်ႈဝႃႈ ၶေႃးသၵၼသႃးၼၼ်ႉယဝ်ႉ။ မီးႁေႃၶမ်းသုင် 3 ယူႇၸၼႃႇ မီးၼၢင်းၽီလွမ်ႉဝႆႉလၢႆႁဵင် မီးသဵင်ပၢဝ်ႇႁွင်ႉလင်လိူဝ်ပိူၼ်ႈ ၼႂ်းမိူင်းၽီ ပဵၼ်ၵွပ်ႈၵုသူဝ်ႇတၢင်းလီ ဢၼ်မၼ်းပဵၼ်မႃ လႆႈႁဝ်ႇႁွၼ် ဢွၼ်ၼႃႈၸဝ်ႈၽြႃးပၸ်ႉၸေႇၵပုတ်ႉထႃႇၼၼ်ႉယဝ်ႉၼေႃႈ။ ဢၼ်ဝႃႈၶေႃးသၵၶုၼ်ၽီ လႆႈၸၢမ်ႇၸႃးတီႈမိူင်းၽီတႃႇဝတိင်ႇသႃႇ လၢႆႁဵင်ပီ ၼႂ်းမိူင်းၽီ ထိုင်မႃးလၵ်ႉထၢၵ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၶႃႈၼႆႉ ဢၼ်ဝႃႈၶေႃးသၵၶုၼ်ၽီ ၸင်ႇလႆႈသဵင်ႈဢသၢၵ်ႈတၢႆတီႈၼႂ်းမိူင်းၽီ လႆႈမႃးၵိူတ်ႇပတိသၼ်ႇထေႇ တီႈၼႂ်းတွင်ႉမႄႈပေႇတၢၼ်းသြႃႇမႃႉ ဢၼ်ပဵၼ်မႄႈမွၵ်ႇယႃႈၼၼ်ႉယဝ်ႉ။ ဢၼ်ပဵၼ်ၽိင်ႈထုင်းမႄႈမွၵ်ႇယႃႈၶဝ်ၵူႈပွၵ်ႈ ပေႃးဝႃႈၵိူတ်ႇလဵင်ႉလုၵ်ႈယိင်းၼႆ ၶဝ်တေလဵင်ႉဝႆႉသိုပ်ႇၶိူဝ်းၶဝ်၊ ပေႃးၵိူတ်ႇပဵၼ်ၵူၼ်းၸၢႆးၼႆ ၶဝ်တေဢဝ်ၵႂႃႇပႅတ်ႈဝႆႉတီႈယုၵ်ႉယၢၵ်ႈၼွၵ်ႈဝဵင်းပုၼ်ႉယဝ်ႉ။ ဢၼ်ဝႃႈၶေႃးသၵၶုၼ်ၽီ လႆႈၵႂႃႇတႄႇၵိူတ်ႇတီႈမႄႈမွၵ်ႇယႃႈ ပေႃးၵိူတ်ႇမႃးယဝ်ႉ ၶဝ်ႁၼ်ပဵၼ်ၵူၼ်းၸၢႆး ၸင်ႇဢဝ်ၽႃႈၽႅၼ်ႇပူၵ်းႁေႃႇယဝ်ႉ ဢဝ်ၵႂႃႇပွႆႇပႅတ်ႈဝႆႉတီႈၵွင်ၶီႈယိူဝ်ႇ ယုၵ်ႉယၢၵ်ႈၼၼ်ႉယဝ်ႉ။ ၵွပ်ႈပိူဝ်ႈဝူတ်ႈဝိပႃႇၵၸၢတ်ႈၵွၼ်ႇဢွၼ်တၢင်း ဝၼ်းလင် လႆႈႁဵတ်းဝႆႉၼၼ်ႉ ဢၼ်မၼ်းလႆႈဢဝ်လုၵ်ႈဢွၼ်ႇၸၢႆး ပွႆႇပႅတ်ႈတၢႆတီႈၵၢင်တၢင်းၼၼ်ႉယဝ်ႉ။ ၸၢတ်ႈၼႆႉမၼ်းၵိူတ်ႇမႃးပဵၼ်လုၵ်ႈ မၼ်းၵိူတ်ႇမႃးပဵၼ်လုၵ်ႈမႄႈမွၵ်ႇယႃႈ ပိူၼ်ႈၸင်ႇဢဝ်မၼ်းၵႂႃႇပွႆႇပႅတ်ႈဝႆႉ တီႈယုၵ်းယၵ်းၵၢင်တၢင်းၼၼ်ႉယဝ်ႉၼေႃႈ။ ဢၼ်ဝႃႈဝူတ်ႈဝိပႃႇၵၼႆႉ ပဵၼ်ဢၼ်လီၵူဝ်တႄႉယဝ်ႉ။ ႁဵတ်းလွင်ႈတၢင်းၸႃႉ လွင်ႈႁၢႆႉဝႆႉၵေႃႈ ၵႂႃႇၸွမ်းသၢႆႈတွပ်ႇတႅၼ်းၵၼ်တိၵ်းတိၵ်း။ ပေႃးလႆႈႁဵတ်းၵၢၼ်လီၵုသူဝ်ႇဝႆႉၼၼ်ႉၵေႃႈ တေၸၢမ်ႇၸႃးၵႂႃႇတိၵ်းတိၵ်းၼၼ်ႉယဝ်ႉၼေႃႈ။ ၸင်ႇဝႃႈ ၵမ်ႇမဝိပႃႇၵေႃး ဢၸိၼ်ႇတိယေႃး ၼၼ်ႉယဝ်ႉ။ ဢၼ်ဝႃႈၵမ်ႇဝိပႃႇၵဝူတ်ႈၼႆႉ ၽႂ်ၵေႃႈဝူၼ်ႉၸွမ်းဢမ်ႇႁူႉလႆႈ ဢမ်ႇၶိုတ်းလႆႈတႄႉယဝ်ႉ။ တီႈၼႂ်းမိူင်းၵေႃးသမ်ႇပီႇၼၼ်ႉသမ်ႉ မီးမႁႃႇထၼသထေး သွင်ၵေႃႉၽူဝ်မေး ၶဝ်သမ်ႉမေႃပေႇတၢင်ႇၵႃႇလႃး။ ၶဝ်ႁူႉဝႃႈ ပေႃးလုၵ်ႈဢွၼ်ႇၵိူတ်ႇမႃး ဝၼ်းမိူဝ်ႈၼႆႉ တေပဵၼ်သထေးတႄႉယဝ်ႉ။ ယၢမ်းၸဝ်ႉၼၼ်ႉ သမ်ႉမီးၵူၼ်းၵႃႉလေႃႉ 500 ႁေႃႈလေႃႉဝူဝ်း မႃးတီႈၵၢင်တၢင်း ၸမ်ယုၵ်းယၵ်း ဢၼ်မႄႈမွၵ်ႇယႃႈဢဝ်လုၵ်ႈၸၢႆးၶဝ်မႃးပွႆႇပႅတ်ႈၼၼ်ႉ။ ဢၼ်ဝႃႈလေႃႉဝူဝ်းၼၢမ်းႁူဝ်ပိူၼ်ႈၼၼ်ႉ ဝူဝ်းသမ်ႉၵႂႃႇၵိုတ်းပႅတ်ႈဝႆႉ။ ၸဝ်ႈလေႃႉဢဝ်ၶွၼ်ႉမႆႉ ပေႃႉဝူဝ်းၵေႃႈဢမ်ႇပႆၶၢမ်ႈၵႂႃႇလႃးလႃး။ ယၢမ်းၼၼ်ႉ ၸဝ်ႈႁူဝ်ၼႃႈလေႃႉ ၸင်ႇလူင်းၵႂႃႇတူၺ်း တီႈၵွင်ယုၵ်းယၵ်းၵၢင်တၢင်း လႆႈႁၼ်လုၵ်ႈဢွၼ်ႇလႅင်ၵူၼ်းၸၢႆးၵေႃႉၼိုင်ႈ ၸင်ႇၵဵပ်းဢဝ်ၶိုၼ်ႈလေႃႉၵႂႃႇၼႂ်းဝဵင်း ၶၢႆၶူဝ်းၵႃႉၶဝ်။ ဝၼ်းၼၼ်ႉ သထေးလႆႈၵႂႃႇၵၢတ်ႇ ၸင်ႇလႆႈႁၼ်လုၵ်ႈဢွၼ်ႇလႅင်ၸၢႆးဢွၼ်ႇ သမ်ႉလီႁၵ်းဝႆႉ ၸင်ႇထၢမ်ဝႃႈ ပဵၼ်လုၵ်ႈၽႂ်။ ၵူၼ်းၵႃႉလေႃႉဝႃႈ ပဵၼ်လုၵ်ႈႁဝ်းဢေႃႈ၊ ၵဵပ်းလႆႈၵၢင်တၢင်းမႃးၶႃႈဢေႃႈ။ ယၢမ်းၼၼ်ႉ သထေးသမ်ႉၶႂ်ႈလႆႈ ၸင်ႇယွၼ်းသိုဝ်ႉဢဝ်ၶမ်း 1000။ မၼ်းဢဝ်ၵႂႃႇလဵင်ႉဝႆႉတီႈႁိူၼ်း။ ၼၢင်းသထေးၵေႃႈ ၸူမ်းၸႂ် လီႁၵ်ႉမိူၼ်ၼင်ႇလုၵ်ႈၶဝ်တႄႉၼၼ်ႉယဝ်ႉ။ ယူႇမႃးဢမ်ႇႁိုင်ၼၢၼ်း လုၵ်ႈတႄႉၶဝ်သမ်ႉၵိူတ်ႇမႃး လႆႈလုၵ်ႈၸၢႆးဢွၼ်ႇထႅင်ႈ။ ယၢမ်းၼၼ်ႉ ၶိင်းသထေးၸင်ႇမႃးၸဵၼ်းၸႃးဝႃႈ ပေႃးမၼ်းယႂ်ႇမႃး ၵူဝ်မၼ်းပႄႉၵိၼ်လုၵ်ႈၸၢႆးတႄႉမၼ်း ၸင်ႇဢဝ်ၵႂႃႇပွႆႇဝႆႉတီႈၼွၵ်ႈၶွၵ်ႈဝူဝ်း။ ဢၼ်ဝႃႈ ဝူဝ်းၼမ်းၼႃႈပိူၼ်ႈၵေႃႈ ဢမ်ႇယဵပ်ႇၶၢမ်ႈလႃးလႃး။ ၵူၼ်းလဵင်ႉဝူဝ်းႁၼ်လုၵ်ႈဢွၼ်ႇၸၢႆးယဝ်ႉ ၵဵပ်းၵႂႃႇလဵင်ႉဝႆႉ။ သထေးငိၼ်းၶၢဝ်ႇ ၸင်ႇမိူဝ်းသိုဝ်ႉၶိုၼ်း 1000။ ယူႇမႃးဢမ်ႇၼၢၼ်း သမ်ႉဢဝ်ၵႂႃႇပွႆႇတူၵ်းၼႂ်းယုမ်းမႆႉတီႈၼိုင်ႈ သမ်ႉဢမ်ႇတၢႆ။ ဢၼ်ပဵၼ်မႄႈပႄႉ သမ်ႉဢဝ်ၼူမ်းပၼ်လုၵ်ႈဢွၼ်ႇလုတ်ႇၵိၼ်ယူႇ။ ၵူၼ်းလဵင်ႉပႄႉ သမ်ႉလႆႈမႃးႁၼ်သႂ်ႇ လႆႈၵဵပ်းဢဝ်လဵင်ႉဝႆႉ။ သထေးသမ်ႉၵႂႃႇသိုဝ်ႉၶိုၼ်းမႃးလဵင်ႉထႅင်ႈ။ တင်းလဵင်ႉတင်းၸင်း ဢမ်ႇႁၵ်ႉမၼ်း ပဵၼ်ဝိပႃႇၵဝူတ်ႈဝၼ်းလင် ဢၼ်မၼ်းဢမ်ႇႁၵ်ႉလုၵ်ႈမၼ်းၼၼ်ႉယဝ်ႉ။ သထေးလဵင်ႉယႂ်ႇမႃးတၢၼ်ႇတၢၼ်ႇ ဢသၢၵ်ႈ 7-8 ပီ လဵင်ႉယႂ်ႇမႃးၸွမ်းလုၵ်ႈၸၢႆးတႄႉၶဝ်ၼၼ်ႉ။ မီးဝၼ်းၼိုင်ႈ သထေးမႃးတႅမ်ႈလိၵ်ႈႁႂ်ႈမၼ်း လုၵ်ႈၸၢႆးၵဵပ်းလဵင်ႉၼၼ်ႉ ဢဝ်ၵႂႃႇသူင်ႇတီႈၸဝ်ႈၽဝ်မေႃႈလိၼ် တီႈႁူဝ်ဝဵင်းပုၼ်ႉ။ ၼႂ်းလိၵ်ႈတႅမ်ႈဝႆႉဝႃႈ လုၵ်ႈၸၢႆးၵဝ်ၼႆႉ ဝႃႈယၢပ်ႇၼႃႇ၊ ပေႃးမႃးႁႃသူ ႁၼ်မၼ်းမႃးသူင်ႇလိၵ်ႈၼႆႉ ႁႂ်ႈဢွၼ်ၵၼ်ဢဝ်တၢႆယဝ်ႉ မုၵ်းမၵ်းသႂ်ႇၽဝ်ၾႆး ၼႂ်းတဝ်ႈၽဝ်မေႃႈသူသေတႃႉၼေႃႈ။ ဢၼ်ဝႃႈၸၢႆးဢွၼ်ႇၶေႃးသၵ ဢမ်ႇႁူႉလိၵ်ႈသၵ်းတူဝ်၊ ပေႃႈသထေးၸႂ်ႉၵႂႃႇတၢႆၵေႃႈ မၼ်းဢမ်ႇႁူႉလႃးလႃး ၸင်ႇပႆၵႂႃႇ တေမိူဝ်းသူင်ႇလိၵ်ႈဝႃႈၼႆ။ ယၢမ်းၼၼ်ႉ ၸင်ႇမိူဝ်းၺႃးၼွင်ႉၸၢႆးမၼ်း တီႈၵၢင်တၢင်း။ ၼွင်ႉၸၢႆးထၢမ် ပီႈဢၢႆႈ မႂ်းတေၵႂႃႇတီႈလႂ်လႃႇ၊ ပီႈဢၢႆႈ မႂ်းတေၵႂႃႇတီႈလႂ်လႃႇ။ မၼ်းၸင်ႇတွပ်ႇဝႃႈ တေၵႂႃႇသူင်ႇလိၵ်ႈဢေႃႈ၊ ပေႃႈႁဝ်းၸႂ်ႉၵႂႃႇသူင်ႇလိၵ်ႈ တီႈၸဝ်ႈမေႃႈႁူဝ်ဝဵင်းပုၼ်ႉယဝ်ႉ။ ဝၼ်းၼၼ်ႉ ဢလိူၵ်ႈဢလႄႇ ၼွင်ႉၸၢႆးမၼ်းသမ်ႉ တေႃႇမၢၵ်ႇၼိမ်းသုမ်းတိၵ်းတိၵ်း ၸင်ႇလၢတ်ႈပီႈဢၢႆႈမၼ်းဝႃႈ ၵဝ်ၶႃႈတေႃႇမၢၵ်ႇၼိမ်းသုမ်းတိၵ်းတိၵ်း ႁႂ်ႈပီႈဢၢႆႈႁဝ်းတေႃႇမၢၵ်ႇၼိမ်းပၼ်ၵဝ်ၶႃႈ။ တီႈၼႆႈ မီးလႂ်ဢဝ်လိၵ်ႈမႃး ၵဝ်ၶႃႈတေဢဝ်ၵႂႃႇသူင်ႇ တီႈၸဝ်ႈမေႃႈၶႃႈဢေႃႈ။ ဝႃႈယဝ်ႉ မၼ်းဢဝ်လိၵ်ႈပၼ်ၼွင်ႉမၼ်း ဢဝ်ၵႂႃႇသူင်ႇတႅၼ်းမၼ်းၼၼ်ႉယဝ်ႉၼေႃႈ။ ဢၼ်ဝႃႈၵူၼ်းဢမ်ႇႁူႉလိၵ်ႈ ဢမ်ႇမေႃလိၵ်ႈၵေႃႈ ပႅတ်ႈလၢႆ ပဵၼ်တုၵ်ႉၶမဵဝ်းၼိုင်ႈၼင်ႇၵဝ်ႇယဝ်ႉ။ မၼ်းၸင်ႇတေႃႇမၢၵ်ႇၼိမ်းပၼ်ၼွင်ႉမၼ်း ၵေႃႉၼွင်ႉၸၢႆးမၼ်း ၼႅတ်ႈလၼ်းၵၼ် ဢဝ်လိၵ်ႈၵႂႃႇသူင်ႇ။ ပေႃးဝႃႈၸဝ်ႈမေႃႈႁၼ်ယဝ်ႉ လူဢၢၼ်ႇတူၺ်းၼႂ်းလိၵ်ႈဝႃႈ လုၵ်ႈၸၢႆးၵဝ်ၼႆႉ ဝႃႈယၢပ်ႇၼႃႇ၊ ပေႃးမႃးတီႈသူ ဢဝ်လိၵ်ႈမႃးသူင်ႇ ႁႂ်ႈဢဝ်တၢႆယဝ်ႉ သိမ်းမူၵ်းဢဝ်သႂ်ႇတဝ်ႈၽဝ်မေႃႈသူသေတႃႉၼေႃႈ ဝႃႈၼင်ႇၼႆယဝ်ႉ။ ယၢမ်းၼၼ်ႉ ၸဝ်ႈမေႃႈဢမ်ႇမီးတၢင်းၸဵၼ်းၸႃးလီသင် သမ်ႉပွင်ၼႅတ်ႈပေႃႉတၢႆတႄႉယဝ်ႉ ဢဝ်သႂ်ႇၼႂ်းၾႆးတဝ်ႈၽဝ်မေႃႈၶဝ်ၼၼ်ႉယဝ်ႉၼေႃႈ။ ပေႃးဝႃႈၶမ်ႈမႃး ဢၢႆႈၸၢႆးလုၵ်ႈလဵင်ႉၶဝ် ပွၵ်ႈၶိုၼ်းမႃးႁိူၼ်းယဝ်ႉ ၶိင်းသထေးဢမ်ႇႁၼ်လုၵ်ႈၸၢႆးတႄႉၶဝ်ပွၵ်ႈၶိုၼ်းမႃး ၸင်ႇထၢမ်ႁႃဝႃႈ ၼွင်ႉၸၢႆးမီးလႂ် ဢမ်ႇႁၼ်မႃး။ မၼ်းတွပ်ႇဝႃႈ ၼွင်ႉၸၢႆးမၼ်းၵႂႃႇသူင်ႇလိၵ်ႈတၢင်ၵဝ်ၶႃႈ တီႈၸဝ်ႈမေႃႈ သမ်ႉႁႂ်ႈၵဝ်ၶႃႈၸွႆႈတေႃႇပၼ်မၢၵ်ႇၼိမ်း ဝႃႈၼႆယဝ်ႉ။ ယၢမ်းၼၼ်ႉ သထေးၸင်ႇတူၵ်းၸႂ်ၼႃႇဝႃႈ လုၵ်ႈၸၢႆးတႄႉမၼ်း တၢႆၵႂႃႇတႄႉယဝ်ႉၼေႃႈ။ ၸင်ႇႁွင်ႉႁႂ်ႈမႆႈလိူတ်ႇ ထိုင်ၸႂ်ၼႂ်းၶေႃးတႄႉယဝ်ႉၼေႃႈ။ ၸင်ႇဝႃႈ ႁဵတ်းတုၵ်ႉၶပၼ်ပိူၼ်ႈ တုၵ်ႉၶသမ်ႉမႃးႁွတ်ႈထိုင်တူဝ်ၼၼ်ႉယဝ်ႉ။ ပေႃးလုၵ်ႈတႄႉမၼ်းတၢႆသေယဝ်ႉ ၸင်ႇသိုပ်ႇလဵင်ႉလုၵ်ႈၸၢႆး ဢၼ်ၵဵပ်းလဵင်ႉယႂ်ႇမႃး ယူႇၸွမ်းၵႂႃႇ တေႃႇပေႃးဢႃႇယုၸၢႆးၶေႃးသၵ လႆႈမႃး 16 ပီတဵမ် ပုင်ႇၼသထေးသမ်ႉ ဢွၵ်ႇၸႂ်ၸင်းမႃးထႅင်ႈ။ မၼ်းၸဵၼ်းၸႃး ဢၵျၢမ်ႇၺၢၼ်ႇ ၶႂ်ႈဢဝ်တၢႆတီႈလုၵ်ႈၸၢႆးၶေႃးသၵ တိၵ်းတိၵ်းယဝ်ႉ။ ၸင်ႇမႃးၶိုင်ပွင် တႅမ်ႈလိၵ်ႈထႅင်ႈပွၵ်ႈ ဢဝ်ပၼ်လုၵ်ႈၸၢႆးလဵင်ႉ ဢဝ်ၵႂႃႇသူင်ႇတီႈသထေး မိူင်းပႃႇရႃႇၼသီႇပုၼ်ႉယဝ်ႉ။ တီႈၼႂ်းလိၵ်ႈဝႃႈၼင်ႇၼႆ ဢၼ်ဝႃႈလုၵ်ႈၸၢႆးၵဝ်ၵေႃႉၼႆႉ ပဵၼ်ၵူၼ်းႁၢႆႉဝႃႈယၢပ်ႇတႄႉယဝ်ႉ။ ပေႃးမႃးႁွတ်ႈတီႈသူ ႁႂ်ႈဢဝ်မၼ်းတၢႆသေတႃႉ ႁႂ်ႈသိမ်းဝႆႉလီလီတႃႉၼေႃႈ။ ဢၼ်ပဵၼ်လုၵ်ႈၸၢႆးလဵင်ႉမၼ်းၵေႃႈဢမ်ႇႁူႉ ဢၵျွင်းဝႃႈပဵၼ်လိၵ်ႈၸႂ်ႉၵႂႃႇတၢႆၵေႃႈဢမ်ႇႁူႉလႃးလႃး။ မၼ်းလၼ်ႇၵၼ်ပႆၵႂႃႇသူင်ႇလိၵ်ႈ တီႈသထေးမိူင်းပႃႇရႃႇၼသီႇပုၼ်ႉယဝ်ႉ။ ပႆတၢင်းၵႂႃႇ 3 ဝၼ်း ၸင်ႇႁွတ်ႈယဝ်ႉ။ ပေႃးဝႃႈထိုင်တီႈႁိူၼ်းသထေးၼႆၵေႃႈ မၼ်းႁိူဝ်ႉၼႃႇဢလႃး ၸင်ႇၼွၼ်းတီႈၸရွပ်ႈၼႃႈႁိူၼ်းသထေးၼၼ်ႉယဝ်ႉ။ ဢၼ်ပဵၼ်လုၵ်ႈယိင်းသထေး လုၵ်ႉမႃးတဵမ်ၸဝ်ႉ ပႆလူင်းႁိူၼ်းၸဵတ်းထၢပ်ႈ လႆႈၵႂႃႇၺႃးႁၼ်သႂ်ႇၵူၼ်းၸၢႆးၼုမ်ႇဢွၼ်ႇ ၼွၼ်းယူႇတီႈသုမ်ႉၼႃႈႁိူၼ်း သမ်ႉႁၼ်လိၵ်ႈမတ်ႉႁွႆႈၶေႃးဝႆႉ။ ၼၢင်းယိင်းဢွၼ်ႇ လုၵ်ႈသထေးသမ်ႉ မေႃလူလိၵ်ႈ ၸင်ႇလၵ်ႉၵႂႃႇဢဝ်မႃးလူတူၺ်း။ ၼႂ်းလိၵ်ႈသမ်ႉဝႃႈ လုၵ်ႈၸၢႆးၵဝ်ၼႆႉ ပဵၼ်ၵူၼ်းဝႃႈယၢပ်ႇၼႃႇ ပေႃးဝႃႈမၼ်းမႃးႁွတ်ႈတီႈသူ ႁႂ်ႈဢဝ်တၢႆသိမ်းမၼ်းသေတႃႉ ဝႃႈၼႆ။ ပေႃးလုၵ်ႈယိင်းသထေးလႆႈႁၼ်ၸၢႆးမႃႇဢွၼ်ႇၼၼ်ႉ သမ်ႉယိၼ်းႁၵ်ႉဢီးလူၼႃႇ ၵွပ်ႈပိူဝ်ႈယၢမ်ႈလႆႈယူႇၸွမ်းၵၼ် ပဵၼ်ၼမ်ႉယၢတ်ႇပွင်းၵၼ် ၼႂ်းၽဝၸၢတ်ႈၵွၼ်ႇဢွၼ်တၢင်းၼၼ်ႉယဝ်ႉၼေႃႈ။ မၼ်းၼၢင်းၸင်ႇမီးၸႂ်ႁၵ်ႉႁႅင်းပႅင်းယႂ်ႇ ၼိူဝ်ၸၢႆးမႃႇဢွၼ်ႇၶေႃးသၵၼၼ်ႉယဝ်ႉ။ မၼ်းၼၢင်းၸင်ႇဢဝ်လိၵ်ႈၼၼ်ႉဝႆႉ မႄးၶိုင်ပွင်တႅမ်ႈလိၵ်ႈသႂ်ႇမႂ်ႇဝႃႈ လုၵ်ႈၸၢႆးၵဝ်ၼႆႉ ပဵၼ်ၵူၼ်းလီဝႃႈငၢႆႈ ပေႃးဝႃႈမၼ်းမႃးႁႃသူ ပေႃးၵိုင်ႇဢၢပ်ႈၸၢပ်ႈလႅပ်ႈၵၼ်တင်းလုၵ်ႈယိင်းသူၼၼ်ႉ ႁႂ်ႈဢဝ်လၢၵ်ႈထၢၵ်ႈၵူပ်ႉၵူႈယူႇၸွမ်းၵၼ်သေတႃႉၼေႃႈ။ တႅမ်ႈပိၼ်ႇသႂ်ႇၼင်ႇၼႆယဝ်ႉ။ ဢၼ်ပဵၼ်ပေႃႈသထေး လႆႈမႃးႁၼ်လုၵ်ႈၸၢႆးဢွၼ်ႇၶေႃးသၵ ဢဝ်လိၵ်ႈမႃးသူင်ႇၼၼ်ႉ ၸင်ႇလူလိၵ်ႈတူၺ်းဝႃႈ လုၵ်ႈၸၢႆးၵဝ် ပဵၼ်ၵူၼ်းလီဝႃႈငၢႆႈ ပေႃးဝႃႈမၼ်းမႃးႁွတ်ႈတီႈသူ ပေႃးၵိုင်ႇဢၢပ်ႈတင်းလုၵ်ႈယိင်းသူ ႁႂ်ႈဢဝ်လၢၵ်ႈထၢၵ်ႈယူႇၸွမ်းႁွမ်းၵၼ်သေတႃႉၼေႃႈ။ ၶိင်းသထေး ၸင်ႇဢဝ်လုၵ်ႈယိင်းမႃးလၢၵ်ႈထၢၵ်ႈ ႁဵတ်းပွႆးသွင်မင်ႇၵလႃႇယူႇၸွမ်းၵၼ် တင်းၸၢႆးၶေႃးသၵၼၼ်ႉယဝ်ႉ။ ပေႃးဝႃႈပေႃႈမႄႈသထေး လႆႈတၢႆၵႂႃႇယဝ်ႉ ၶဝ်တင်းသွင်ၽူဝ်မေး လႆႈပဵၼ်သထေးတႅၼ်းပေႃႈမႄႈၶဝ်ၵႂႃႇ မီးၸိုဝ်ႈဝႃႈ ၶေႃးသၵသထေးၼႆယဝ်ႉ။ ဢၼ်ဝႃႈပေႃႈမႄႈသထေးတင်းသွင် တီႈမိူင်းၵေႃးသမ်ႇၽီႇၼၼ်ႉ ပဵၼ်ယေႃးၵႃႇဢမ်ႇယူႇလီ။ ၼၢႆးထဝ်ႈသထေးတၢႆၵႂႃႇဢွၼ်တၢင်း ၶိင်းသထေးပဵၼ်ယေႃးၵႃႇ ၼၵ်းၼမ်မႃး သင်ႇႁႂ်ႈလုၵ်ႈၸၢႆးလဵင်ႉမၼ်း မႃးသူႇၸႂ်းႁႃတႃႉ။ ပေႃးသွင်ၵေႃႉၽူဝ်မေး ၵႂႃႇၸႂ်းႁႃ ၶိင်းသထေးပဵၼ်လိူဝ်ၸႂ်ယဝ်ႉ။ ၶေႃးသၵယူႇတၢင်းႁူဝ် ပေႃႈသထေး ဝႆႈၵၼ်ႇတေႃးယဝ်ႉ ၼၢင်းမေးၸၼ်ႇတဝတီႇ သမ်ႉယူႇတၢင်းပၢႆတိၼ် ဝႆႈၵၼ်ႇတေႃးယူႇ။ ၶိင်းသထေးတေတၢႆယဝ်ႉ သင်ႇဝႃႈ ဢၼ်ပဵၼ်ဢမူၺ်ႇၶူဝ်းၶွင်ငိုၼ်းၶမ်းတင်းသဵင်ႈ ဢမ်ႇပၼ်သူသေမဵဝ်း ပဵၼ်ၶွင်ၶုၼ်မိူင်းတင်းသဵင်ႈ ဝႃႈၼႆယဝ်ႉ။ ဢၼ်ပဵၼ်ၼၢင်းမေးမၼ်း သမ်ႉမေႃႁဵတ်းပရိယႄႇ ႁွင်ႉႁႆႈသႅၼ်ႇၵမ်းလဵဝ်ဝႃႈ ပေႃႈသထေးႁဝ်းတေတၢႆယဝ်ႉ ဢၢပ်ႈပၼ်ဢမူၺ်ႇၶူဝ်းၶွင်ငိုၼ်းၶမ်း 80 ၵေႃႉၸေႇတင်းသဵင်ႈၼႆႉ ဢၢပ်ႈပၼ်ၶေႃးသၵသထေးတင်းသဵင်ႈယဝ်ႉၼေႃႈ ဝႃႈၼႆ။ ပဵၼ်ပရိယႄႇၼၢင်းယိင်း ႁွင်ႉႁႆႈသႅၼ်ႇ ပိူၼ်ႈတင်းလၢႆငိၼ်းတင်းသဵင်ႈယဝ်ႉ။ ပေႃးဝႃႈၶိင်းသထေးတၢႆၵႂႃႇယဝ်ႉ ၶဝ်ဢဝ်ၶၢပ်ႈဢသုၽ ၵႂႃႇသၢင်းၵျူဝ်ႇယဝ်ႉလီငၢမ်း။ ၶဝ်တင်းသွင်ၽူဝ်မေး လႆႈပဵၼ်သထေးတႅၼ်းပုတ်ႈၵႂႃႇ မီးဢုၵ်ႉၸႃႇ 160 ၵတေႇ တင်းပေႃႈမႄႈသွင်ၽၢႆႇပွင်းၵၼ်။ ၶဝ်လႆႈပဵၼ်သထေးလူင် တီႈၼႂ်းမိူင်းၵေႃးသမ်ႇၽီႇ မီးၸိုဝ်ႈဝႃႈ ၶေႃးသၵသထေးၼႆယဝ်ႉၼေႃႈ။ ထိုင်မႃးပၢၼ်မုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၶႃႈ ပေႃႇပွင်ႇမႃးၼႂ်းလေႃးၵၼႆႉ တူၼ်ၶမ်းၽြႃးပဵၼ်ၸဝ်ႈ ၸင်ႇလႆႈယေႃးၶိင်းၵႂႃႇ မဵတ်ႉတႃႇႁပ်ႉဢဝ် ၵျွင်းၶမ်းၶေႃးသိတႃႇယုင်ႇ ဢၼ်ၶေႃးသၵသထေး လႆႈလူႇတၢၼ်းဝႆႉ ၼႂ်းမိူင်းၵေႃးသမ်ႇၽီႇၼၼ်ႉယဝ်ႉ။ မုၼ်သူင်ၶမ်းၽြႃး ၸင်ႇႁေႃးတြႃးသဵတ်ႈၸႃႇပၼ် ဢၼ်ပဵၼ်ၸဝ်ႈၶုၼ်ႁေႃၶမ်း ဢုတေႇၼမၢင်း တင်းၶေႃးသၵသထေး ဢိၵ်ႇတင်းၵူၼ်းမိူင်းတင်းလၢႆ လႆႈမၢၵ်ႇတႃတြႃး ပဵၼ်ၸဝ်ႈဢရိယႃႇ သေႃးတပၢၼ်ႇယဝ်ႉလီငၢမ်း။ ၵူၼ်းတင်းလၢႆ မၢင်ၸိူဝ်း လႆႈယုမ်ႇယမ်ၼပ်ႉထိုဝ် သရၼၵုင်ႇသၢမ်ပႃး တေႃႇၸူဝ်ႈဢသၢၵ်ႈ မီးၼမ်လၢႆၵုၵ်ႉတေႇတႄႉယဝ်ႉ။ ဢၼ်ဝႃႈၶေႃးသၵသထေး တၢႆၼႂ်းမိူင်းၵူၼ်းယဝ်ႉ လႆႈၵႂႃႇၵိူတ်ႇမိူင်းၽီတုသီႇတႃႇ ယဝ်ႉၵေႃႈတေဢဝ်ၼိပ်ႉပၢၼ်ႇ တီႈမိူင်းၽီပုၼ်ႉယဝ်ႉၼေႃႈ။ ထမ်ႇမတြႃး ဝႃႈလွင်ႈၶေႃးသၵသထေး လႆႈၶၢမ်ႇဝူတ်ႈ ဢၼ်လႆႈဢဝ်လုၵ်ႈၸၢႆးဢွၼ်ႇမၼ်း ပွႆႇပႅတ်ႈဝႆႉၵၢင်တၢင်းၼၼ်ႉ သုတ်းၵႃႈၼႆႉယဝ်ႉၼေႃႈ။ ၸဝ်ႈၽူႈၵူၼ်းလီတင်းလၢႆ လီလႆႈတွင်းဢဝ်ဝႆႉလီလီ ပိုၼ်းၶေႃးသၵသထေးၼႆႉ ႁႂ်ႈပဵၼ်တြႃး ပိုၼ်းၶေႃးသၵသထေးၼႆႉ ႁႂ်ႈပဵၼ်တြႃးသင်ႇဝေႇၵ ဢဝ်သွၼ်ၸႂ်ၽႂ်မၼ်း ႁႂ်ႈဢွၼ်ၵၼ်ငိူင်ႉဝႄႈၵၢၼ်ဢၵုသူဝ်ႇ လွင်ႈဢမ်ႇလီၼၼ်ႉ ယႃႇပေပွင်ႁဵတ်းဝႆႉလႃးလႃး မၼ်းတေၶိုၼ်းမႃးတွပ်ႇတႅၼ်းသၢႆႈ ၵၢမ်ႇဢၵုသူဝ်ႇ ဢၼ်ႁဝ်းလႆႈႁဵတ်းပွင်ဝႆႉၼၼ်ႉ မိူၼ်ၼင်ႇၶေႃးသၵသထေး ဢၼ်လႆႈၵိူတ်ႇပဵၼ်မႃၼၼ်ႉယဝ်ႉ။ ၵွပ်ႈပိူဝ်ႈပဵၼ်မႃ လႆႈႁဵတ်းၵၢၼ်လီၵုသူဝ်ႇ လႆႈၸွမ်းပၢင်းၸွမ်းသူင်ႇ ၽြႃးပၸ်ႉၸေႇၵပုတ်ႉထႃႇ ၸင်ႇလႆႈၵႂႃႇၵိူတ်ႇတီႈၼႂ်းမိူင်းၽီယဝ်ႉ လႆႈမႃးၵိူတ်ႇပဵၼ်ၶေႃးသၵသထေးၼႆႉယဝ်ႉၼေႃႈ။ လီဢဝ်ပဵၼ်တြႃးသွၼ်ၸႂ်ၽႂ်မၼ်း တေႃႇႁွတ်ႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉယဝ်ႉ။